ပွၵ်ႉပႅတ်ႇၼႆႉႁႄ မုင်ႈတူၺ်းၵႂႃႇ တၢင်းႁၢင်ႈလီဝဵင်းတၢင်ႉယၢၼ်းၼႆႉၶႃႈ လႆႈႁၼ်တင်းဝဵင်းၼႆႉၶႃႈၼေႃႈ။ ၼွင်ဢၼ်တီႈလႆႈႁၼ်ယူႇတေႃႈလဵဝ်ၼႆႉၼႆႉ တေပဵၼ်ၼွင်ၼၢင်းၾႃႉၼႆႉၶႃႈ။ ပေႃးဝႃႈႁဝ်းၶႃႈၵႂႃႇယူႇႁိမ်းၶၢင်ႁႄတူၺ်းၼႆႉ မၼ်းသိုၼ်းသႂ်ႁႄၵတ်းယဵၼ်ၼႆႉၶႃႈၼေႃႈ။ တေလႆႈႁၼ်တူင်ႈၼႃးဢွၼ်ႇႁႄ လႆႈႁၼ်ဝဵင်းတၢင်ႉယၢၼ်းတင်းဝဵင်းၼႆႉၶႃႈ။ မိူဝ်ႈၵွၼ်ႇၶဝ်မႃးတူၺ်းလွၵ်းလိၼ်ၼႆႉၶႃႈၼေႃႈ ၵေႃႈတေမီးၼိူဝ်ၵွင်းၼႆႉၶႃႈ။ တီႈၼႆႈသမ်ႉတေမီးၼိူဝ်ၵွင်းၼႆႉ ဢဝ်လီလီၶႃႈၼေႃႈ။ ဢူၺ်း ပေႃးဝႃႈၵၢင်ၼႂ်မႃးၼႆႉၵေႃႈ တေသႃႇယႃႇ လီယဵမ်ႈလီတူၺ်းၼႃႇၶႃႈၼေႃႈ။ ပၼ်ၵၼ်သုမ်းတူၺ်းၶႃႈၼႃႇ။ မီးတူင်ႈၼႃးဢွၼ်ႇႁႄ ႁဵတ်းသင်လႄႈတႆႈ ပွႆႇပႅတ်ႈမိူင်းဝႆႉၼင်ႇၼႆ။ ပေႃးဝႃႈႁဝ်းၶႃႈၵႂႃႇတၢင်းၼႆႉၼႆၵေႃႈ တေႁၼ် တေမုင်ႈႁၼ် ၵွင်းမူး ထမ်ႈၼၢင်းသပူၶႃႈၼေႃႈ။ သဵၼ်ႈတၢင်းၶႃႈၼေႃႈ။ သဵၼ်ႈတၢင်းၵတ်ႉတယႃႇ ၶိုၼ်ႈမႃးၶႃႈၼေႃႈ။ ၼႆႉတေပဵၼ်သဵၼ်ႈတၢင်းၶႃႈၼေႃႈ။